မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 1 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၼႆႉ ဢိတ်းၼိုင်ႈၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈၵေႃႈ တေၶႂ်ႈႁူႉၶႃႈၼေႃႈဝႃႈ ငဝ်းလၢႆးလွင်ႈတၢင်းပဵၼ်ၸိူင်ႉႁိုဝ်ၼႆၶႃႈ။ ပေႃးယဝ်ႉၵေႃႈ ၶႃႈႁဝ်းတေဢွၼ်ဢဝ်ပီႈၼွင်ႉၶႃႈ ၵႂႃႇလဵပ်ႈႁဵၼ်းတူၺ်း ငဝ်းလၢႆးလူၵ်ႈလုမ်ႈၾႃႉ ဢိတ်းၼိုင်ႈ ဝႃႈၼင်ႇၼႆၼႆၶႃႈၼႃ။ ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ ယွၼ်ႉဢမ်ႇပွင်သၢင်ႈ ၸွမ်းၼင်ႇၶေႃႈတူၵ်းလူင်း ၼႂ်းလိၵ်ႈၵိၼ်ၵႅၼ်ႇ NCA လႆႈလႄႈ ပဵၼ်ဢၼ်သေလၢႆလူင်လၢင် တေႃႇၶၢဝ်းယၢမ်း 7 ပီပူၼ်ႉမႃးၼၼ်ႉ ဝႃႈၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 1 ပီ 2023 ယၢမ်းၵၢင်ၼႂ် 10 မူင်းၶႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ၸုမ်းဢုပ်ႇဢူဝ်းလွင်ႈငမ်းယဵၼ် SAC လႆႈႁူပ်ႉထူပ်းဢုပ်ႇဢူဝ်းၵၼ် ပဵၼ်ဝၼ်းထီႉၼိုင်ႈ တီႈၼေႇပျီႇတေႃႇလႄႈ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း လႆႈမွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်ဢုပ်ႇဢူဝ်းၵႂႃႇဝႃႈ ပႄႉသမ်ႉဝႃႈ လႆႈလူင်းလၢႆးမိုဝ်း NCA မႃး ဝႃႈၼႆသေတႃႉ ဢမ်ႇလႆႈႁၼ်လွင်ႈၶိုပ်ႈၼႃႈ တၢင်းၵၢၼ်မိူင်းသင်မႃးသေယဝ်ႉၵူၺ်းဢမ်ႇၵႃး ၵၢၼ်ပွင်သၢင်ႈ ၸွမ်းၼင်ႇၶေႃႈတူၵ်းလူင်း ၼႂ်းလိၵ်ႈၵိၼ်ၵႅၼ်ႇတင်းလၢႆၵေႃႈ ဢမ်ႇႁၼ်ၼမ်ႉႁၼ်တူဝ်မႃးလႄႈ ပဵၼ်ဢၼ်သေလၢႆလူင်လၢင် တႃႇၶၢဝ်းတၢင်း 7 ပီပၢႆ ဢၼ်ပူၼ်ႉမႃးၼၼ်ႉတႄႉတႄႉ။ သင်ဝႃႈ တေသိုပ်ႇပွင်သၢင်ႈ လွင်ႈငမ်းယဵၼ်ၵႂႃႇထႅင်ႈမိူဝ်းၼႃႈ ပေႃးၼႆၸိုင် တေလႆႈဢဝ်တွၼ်းသွၼ် ဢၼ်ပူၼ်ႉမႃးသေ သၢင်ႈထုၵ်ႇၼင်ႇႁိုဝ်ၵေႃႈ တေလႆႈမူၼ်ႉမႄး တေလႆႈႁူမ်ႈၵၼ် ပုၵ်းတင်ႈမိူင်းႁူမ်ႈတုမ်ၼႆသေ ဢွၼ်ၵၼ်ဢဝ်လွတ်ႈလႅဝ်းမႃးလႆႈ 75 ပီတဵမ်ယဝ်ႉ။ ယွၼ်ႉပိူဝ်ႈသင်လႄႈ ဝၢၼ်ႈမိူင်းဢမ်ႇၶိုၼ်ႈယႂ်ႇၵတ်းယဵၼ် လႆႈႁၼ်လူင်ပွင်ၸိုင်ႈ ၵူႈသိုပ်ႇပၢၼ် ၶတ်းၸႂ်ပွင်သၢင်ႈလွင်ႈငမ်းယဵၼ် ၵူၺ်းဢမ်ႇမၼ်ႈၵိုမ်း ဢမ်ႇဢွင်ႇမၢၼ်မႃးသေပၢၼ်ၼၼ်ႉ ယွၼ်ႉသင်ၼႆ လူဝ်ႇလႆႈၶိုၼ်းမႄးထတ်းသၢင်ၶိုၼ်း ဢိင်ဢဝ်ပိူင်ပဵၼ်ဢၼ်တႄႉမၼ်းသေ ၶိုၼ်းပွင်သၢင်ႈဝၢၼ်ႈမိူင်း ၸွမ်းၼင်ႇလိၵ်ႈႁူမ်ႈမၢႆပၢင်လူင် ပေႃးၼႆၸိုင် ၸင်ႇတေလႆႈၸၢင်ႈထိုင်ယိူင်းမၢႆ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၵူၼ်းမိူင်းတင်းလၢႆ ၶႂ်ႈလႆႈၶႂ်ႈပဵၼ်ၼၼ်ႉယဝ်ႉ။ ဢၼ်ၵူႈၸိူဝ်ႉၸၢတ်ႈၸၢဝ်းၶိူဝ်း ၼႂ်းမိူင်းႁူမ်ႈတုမ်ၶဝ် မုင်ႈမွင်းၵၼ်ၼၼ်ႉၶႃႈၼေႃႈ ပဵၼ်ပိူင်ဢုပ်ႇဢူဝ်း ပဵၼ်ပိူင်ဢုပ်ႉပိူင်ႇ ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်ၵူႈၸိူဝ်ႉၸၢတ်ႈ မီးလွင်ႈၽဵင်ႇပဵင်းၵၼ်ၼၼ်ႉယဝ်ႉ။ မိူဝ်ႈပွင်သၢင်ႈလွင်ႈငမ်းယဵၼ်ၼၼ်ႉ တေလႆႈပိၼ်ႇပၢႆႇ ၼပ်ႉယမ်ၼပ်ႉထိုဝ်ၵၼ် တေဢမ်ႇလႆႈၶီႇၼဵၵ်းတဵၵ်းတဵင် ဢဝ်ၶၢပ်ႈၵၼ် ႁႂ်ႈဢွင်ႇမၢၼ်တင်းသွင်ပႃႈသွင်ၾၢႆႇ ႁႂ်ႈတေႃႇၼႃႈငူပ်ႉငီႉၵၼ် တင်းသဵင်ႈတင်းမူတ်း ႁႂ်ႈမီးလွင်ႈၶဵင်ႈယၢၼ်းၸူးၵၼ် ၸွမ်းၼင်ႇငဝ်းလၢႆး ပေႃးယွမ်းႁပ်ႉလႄႈ ႁဵတ်းသၢင်ႈၸွမ်းၸိူဝ်းၼႆႉ ပေႃးၼႆၸိုင် ၸင်ႇၵွႆႈပွင်သၢင်ႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇၼၼ်ႉ ဢမ်ႇႁၢင်ႉယဝ်ႉၼႆသေ သွင်ၾၢႆႇသွင်ပႃႈ ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉ ဝႃႈၼႆၶႃႈ။ ဢေႃႈၶႃႈ မိူဝ်ႈဝႃးၼႆႉၵေႃႈ ၶၢဝ်ႇငၢဝ်းဢွၵ်ႇမႃးၵေႃႈ လၢႆၸိူဝ်ႉလၢႆပိူင်လၢႆမဵဝ်းၼႆၶႃႈၼႃ။ ယွၼ်ႉပိူဝ်ႈသင်လႄႈ ဝႃႈႁဵတ်းၸိူင်ႉၼၼ်ၼႆ မၢင်ၵေႃႉၵေႃႈ တေလႆႈဝႃႈၸိူင်ႉႁိုဝ် ၸိူင်ႉၼင်ႇမိူဝ်ႈၵႆႈတီႈႁဝ်းၶႃႈ လႆႈႁပ်ႉထွမ်ႇၵႂႃႇၶႃႈၼေႃႈ မီးႁိူဝ်းမိၼ်မႃးပၼ်ႇလဵပ်ႈတီႈၼႃႈၾႃႉ တီႈမိူင်းတႆးပွတ်းႁွင်ႇ ဝႃႈမၼ်းၵဵဝ်ႇၶွင်ႈၵၼ်ႁႃႉသင်ႁႃႉ လႄႈၸိူင်ႉၼႆၶႃႈ။ ႁၼ်ပိူၼ်ႈဢွၼ်ၵၼ်မႃးထတ်းသၢင် တင်းၼမ်တင်းလၢႆ မၢင်ၵေႃႉၵေႃႈဝႃႈပဵၼ်ၽႅၼ်ၵၢၼ် သင်သင်ႁဵတ်းၸိူင်ႉၼႆၼၼ်ႉၶႃႈၼႃၼေႃႈ။ ၵေႃႈလႆႈႁၼ်ဢွၼ်ၵၼ်မႃးတႅမ်ႈၶႃႈၼႃ။ မၢင်ၵေႃႉၵေႃႈတႅမ်ႈဝႃႈ ပဵၼ်ၽႅၼ်ၵၢၼ်သိုၵ်းမၢၼ်ႈယူႇၼႆၼႃၼေႃႈ။ ပေႃးဝႃႈ RCSS ၵႂႃႇဢုပ်ႇမၢၼ်ႈ ၶဝ်ဢဝ်ႁိူဝ်းမိၼ်မႃးပၼ်ႇလဵပ်ႈတီႈဝၢၼ်ႈႁႆး၊ ပေႃးဝႃႈ SSPP ၵႂႃႇဢုပ်ႇမၢၼ်ႈ သမ်ႉႁႅၼ်းသိုၵ်း ထူဝ်းတင်း ပိုၼ်ႉတီႈဢၼ် RCSS တူင်ႉၼိုင် လႄႈၸိူဝ်းၼႆႉ ႁဵတ်းၼႆၼႃၼေႃႈ။ ႁဵတ်းႁႂ်ႈသိုၵ်းတႆးသွင်ၸုမ်းၼႆႉ ႁၼ်ၽိတ်းႁၼ်ပိူင်ႈၵၼ်ႁႃႉ လႄႈၸိူဝ်းၼႆႉၵေႃႈ လႆႈႁၼ်လၢႆၵေႃႉလၢႆၵူၼ်း တီႈဢွၼ်ၵၼ်မႃးထတ်းသၢင် ၸွင်ႇမႅၼ်ႈၶႃႈၼေႃႈ။ ၼႂ်းတွၼ်ႈၼႆႉၼႆႉၼႆႉ ဢၼ်ၼႆႉၵေႃႈ ၶၢဝ်ႇသၢႆမွၵ်ႇႁွမ်ၶႃႈၼေႃႈ ၵေႃႈတေယွၼ်းဢဝ် ၶေႃႈၵႂၢမ်း လႄႈ ဢၼ်ၵႂၢမ်းလၢတ်ႈ ၽူႈထတ်းသၢင်ၵၢၼ်မိူင်းၶဝ် ပိူၼ်ႈဢုပ်ႇလၢတ်ႈထတ်းသၢင်ၶႃႈၼႃ။ မိူဝ်ႈပူၼ်ႉမႃးၼႆႉၶႃႈ ပေႃးႁိုင်သင် ပီႈၼွင်ႉၶႃႈၵေႃႈ တေႁၼ်မႅၼ်ႈၶၢဝ်ႇငၢဝ်း တေလႆႈႁၼ်မႅၼ်ႈယူႇၶႃႈၼႃ။ မိူဝ်ႈၽွင်းၼၼ်ႉၼၼ်ႉၼႆႉ ငဝ်းလၢႆးၶႄႇ လႄႈတင်းထႆႇဝၼ်း ပိူၼ်ႈၶဵင်ႈၶႅင်ၵၼ်ႁႅင်းၼႃႇ ႁႅင်းပေႉၸႂ် ၸွင်ႇမႅၼ်ႈၶႃႈ မိူဝ်ႈၽွင်းၼၼ်ႉၼႆႉ။ ၵမ်းၼႆႉ ၶႄႇလႄႈတင်းဢမေႇရိၵႃႇၼႆႉ ၶဝ်ၵေႃႈတိုၼ်းပဵၼ်မိူင်းမႁႃႇဢမ်းၼၢတ်ႈ တီႈၶႅင်ၵၼ်ယူႇယဝ်ႉ ႁဵတ်းၼႆဢမ်ႇၸႂ်ႈႁႃႉ။ ႁဵတ်းလႄႈ တၢင်းၾၢႆႇၶႄႇၼႆႉ ပိူၼ်ႈၵေႃႈဢမ်ႇၶႂ်ႈႁႂ်ႈတၢင်းၾၢႆႇဢမေႇရိၵၢၼ်ႇၼႆႉ မႃးသုၵ်ႉမႃးယုင်ႈမႃးၵဵဝ်ႇမႃးဢီႈသင်ၸွမ်းထႆႇဝၢၼ်ႇ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈ တၢင်းၾၢႆႇဢမေႇရိၵၢၼ်ႇၵေႃႈ ဢမ်ႇလႆႈသူၼ်ၸႂ်ၼႃႇၼေႃႈ။ ဢူဝ်ႇၶေႇ သူတေႁၢမ်ႈႁဝ်း ဢမ်ႇႁၢမ်ႈႁဝ်း ႁဝ်းဢမ်ႇသူၼ်ၸႂ်လေႃႇၼႆ။ ယဝ်ႉၵေႃႈ မိူဝ်ႈၽွင်းၼၼ်ႉၼႆႉ ဢၼ်ပဵၼ်ၽူႈယႂ်ႇၵူၼ်းလူင် တေလႆႈဝႃႈ ၸၼ်ႉၵူၼ်းလူင် ၶွင်ဢမေႇရိၵၢၼ်ႇ ဢၼ်မီးၸိုဝ်ႈဝႃႈ ၽႅၼ်ႇသီႇ ၽေႃးလူဝ်ႇသီႇ ၼႆႉၶႃႈၼႃႇ ပိူၼ်ႈၵေႃႈဝိၼ်မႃးတီႈထႆႇဝၢၼ်ႇ။ မိူဝ်ႈၽွင်းၼၼ်ႉၼႆႉ ႁဵတ်းႁႂ်ႈၶႄႇၵေႃႈ ၸႂ်လမ်ႁႅင်းၼမ်တႃႉၼႃႇ။ ၸႂ်လမ်ၼႃႇၼႆႉၵေႃႈ ထိုင်တီႈပေႃးမီးလွင်ႈပိုၼ်ၽၢဝ်ႇ ႁၢင်ႈႁႅၼ်းသိုၵ်း ၽိုၵ်းသိုၵ်း ႁိမ်းႁွမ်းၵူၼ်းထႆႇဝၢၼ်ႇလႄႈ ၸိူဝ်းၼႆႉ ပဵၼ်ၸႂ်ပဵၼ်ၶေႃးယဝ်ႉ ၸွင်ႇမႅၼ်ႈၶႃႈ။ မိူဝ်ႈၽွင်းၼၼ်ႉၼၼ်ႉၼႆႉ တၢင်းၾၢႆႇၽူႈထတ်းသၢင်ၵၢၼ်မိူင်းၶဝ် ပိူၼ်ႈဢွၵ်ႇမႃးထတ်းသၢင်ဝႃႈ မၼ်းမိူၼ်လွင်ႈတီႈဢၼ်ပိူၼ်ႈလဵၼ်ႈၵဵမ်းဢႃႉ ႁၢင်ႈဝႆႉၸိူင်ႉၼႆၼေႃႈ။ ပိူၼ်ႈၵေႃႈထတ်းသၢင်ဝႃႈ တူၺ်းလူး တၢင်းၾၢႆႇၶႄႇၼႆႉ ၸွင်ႇၶဝ်တေပိုတ်ႇပၢင်တိုၵ်းၸူးထႆႇဝၢၼ်ႇတႄႉတႄႉ ၼႆၼႆႉၼႃႇ။ ပေႃးဝႃႈမႃးၵေႃႈ ၽူႈထတ်းသၢင်ၵၢၼ်မိူင်းၶဝ်ႁၼ်ဝႃႈ ဢမေႇရိၵႃႇၼႆႉ မိူၼ်ၸိူင်ႉဝႃႈမႃးသေႃႇသူၼ်း မိူၼ်ၸိူင်ႉဝႃႈႁႂ်ႈၶႄႇလႄႈထႆႇဝၢၼ်ႇၼႆႉ ယိုဝ်းၵၼ်ၼႃႇသင်ဢႃႈ ႁဵတ်းၸိူင်ႉၼႆ။ ၵမ်းၼႆႉ ပေႃးဝႃႈပဵၼ်ပၢင်တိုၵ်းၵၼ်ၼႆ ဢမ်ႇၸႂ်ႈဢႃႈ ၼႄႉၼွၼ်းၶႃႈ ၽၢႆႇလႂ် သိုၵ်းၸုမ်းလႂ်သေ မႃး ပေႃးဝႃႈပဵၼ်ပၢင်တိုၵ်းၵၼ်ဝႃႈသင်ဝႃႈၸိူင်ႉၼႆၼႆႉ မၼ်းတေသုမ်းမႃး မၢၵ်ႇမိုဝ်းၸိုၼ်းယၢမ်းဝႃႈ ၵႃႈၸႂ်ႉၸၢႆႇ ဢဵၼ်ႁႅင်း လႄႈၸိူင်ႉၼႆ ႁဵတ်းၼႆၸွင်ႇမႅၼ်ႈၶႃႈ။ မၼ်းၵေႃႈတေမီးၽွၼ်းတုမ်ႉယွၼ်ႈဝႃႈသင်ဝႃႈႁဵတ်းၼႆ။ မိူဝ်ႈၼၼ်ႉ ပိူၼ်ႈၵေႃႈပၵ်းတႃတူၺ်းႁႅင်းၼႃႇဝႃႈ ဢူဝ်ႈ ၶႄႇၼႆႉ ၸွင်ႇတေၵုမ်းထိင်းလႆႈ လွင်ႈၸႂ်လမ် လွင်ႈတေႃးသႃႉတူဝ်ၸဝ်ႈၵဝ်ႇလႆႈႁႃႉၼေႃႈ ႁဵတ်းၼႆၶႃႈ။ ပိူၼ်ႈၵေႃႈပၵ်းတႃတူၺ်းႁႅင်းၼႃႇ တၢၼ်ႇမိူဝ်ႈၽွင်းၼၼ်ႉၼႃႇ။ ၵူၺ်းၵႃႈ လိုၼ်းသုတ်းၼႆႉ ၶႄႇပိူၼ်ႈၵေႃႈ ႁူႉၶိုတ်းတၼ်းႁႃႉ ႁိုဝ်ဢမ်ႇႁူႉၼႃႇ ပိူၼ်ႈၵေႃႈၵုမ်းထိင်းလႆႈ။ ၶႄႇတင်းထႆႇဝၢၼ်ႇၵေႃႈ ဢမ်ႇယိုဝ်းၵၼ် တိုၵ်းၵၼ် တေႃႇထိုင်မိူဝ်ႈလဵဝ်ၵေႃႈ ငဝ်းလၢႆးၵေႃႈယဵၼ်ၵႂႃႇ ႁဵတ်းၼႆၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ ပဵၼ်ထွႆႈၵႂၢမ်း ဢၼ်ၽူႈထတ်းသၢင်ၵၢၼ်မိူင်းၶဝ် ပိူၼ်ႈထတ်းသၢင်ဝႆႉၼႆၶႃႈ။ ၶႃႈလႆႈထွမ်ႇမႅၼ်ႈၺႃးႁေၵေႃႈ ဢဝ်မႃးဢုပ်ႇမႃးလၢတ်ႈ မႃးသျႄး သိုပ်ႇမႃးသျႄးၼႆႉ ပၼ်ဢူၺ်းၵေႃႉဢူၺ်းသႄႈႁဝ်းၼႆႉၶႃႈၼေႃႈ။ လွင်ႈတီႈႁဝ်းၶႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် ဝူၼ်ႉၵႆၵႆ ယဝ်ႉၵေႃႈ ထိင်းလႆႈလွင်ႈၸႂ်တူဝ်ၵဝ်ႇၼႆႉ တေႃးသႃႉ ႁိုဝ်ဝႃႈ ၸႂ်လမ် လွင်ႈၸႂ်လမ်ႁဝ်းၼႆႉ မၼ်းမီးၽွၼ်းလီႁႅင်းၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၼၼ်ႉၼႃႇၶႃႈ ငဝ်းလၢႆးၵေႃႈ ပဵၼ်ဝႆႉႁဵတ်းၸိူင်ႉၼႆဢေႃႈ။ ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ လူဝ်ႇထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ် ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၸိူင်ႉႁိုဝ် ၽူႈႁူႉၽူႈႁၼ် ၽူႈယႂ်ႇၵူၼ်းလူင်ႁဝ်းၶႃႈ ၶႂ်ႈၽိူမ်ႉထႅမ်ၸိူင်ႉႁိုဝ် ၶႂ်ႈမူၼ်ႉမႄး ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈၸိူင်ႉႁိုဝ်ၼႆၵေႃႈ တႅမ်ႈမႃးပၼ်လႆႈၶႃႈၼႃႈ။ ၶႃႈႁဝ်းသၢႆမွၵ်ႇႁွမ် တေဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ ၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ မႂ်ႇသုင်ၶႃႈ။